ၸိူဝ်းႁဝ်းၶႃႈ ပီႈၼွင်ႉ Success More သိုဝ်ႉၶိူင်ႈၸၢၵ်ႈထုၵ်ႇဢွၵ်ႇၼမ်ႉသဵၼ်ႈသႂ် တီႈပဵၼ် Alchemist သူင်ႇပၼ်တီႈတၢင်းမိူင်းႁူမ်ႈတုမ်မျၢၼ်ႇမႃႇ ႁူၵ်းၶိူင်ႈၶႃႈ။ ၵေႃႈတေပဵၼ် တၢင်းသၢႆ မႃးမႃး သူႇလၢႆႇဝိၼ်းၶႃႈၼေႃႈ။ ၵေႃႈလူင်းမႃးတင်းမူတ်း ႁူမ်ႈၵၼ်လူႇတၢၼ်း ပိူဝ်ႈတႃႇတေဢဝ်မိူဝ်းၸႂ်ႉတိုဝ်း တီႈတၢင်းမိူင်းႁူမ်ႈတုမ်မျၢၼ်ႇမႃႇ ၸိူဝ်းတီႈတုၵ်ႉယၢၵ်ႈတူင်ႉၵိၼ်း ယဝ်ႉၵေႃႈထူပ်းၺႃးၽေး တီႈပဵၼ်ၽေးသၽႃႇဝၽေး တီႈပဵၼ်ဢိင်သၼ်ႇ လႄႈ ႁဵတ်းႁႂ်ႈ ၼမ်ႉၵိၼ်ၵေႃႈဢမ်ႇမီး ယဝ်ႉၵေႃႈၼမ်ႉၵိၼ်တီႈဢၼ်မီးထၢတ်ႈ ၼမ်ႉၵိၼ်တီႈဢၼ်သဵၼ်ႈသႂ်ၵေႃႈႁႃယၢပ်ႇ ပိူဝ်ႈတႃႇတေလႆႈၼမ်ႉၵိၼ်မႃးၵေႃႈဢမ်ႇငၢႆႈၶႃႈၼေႃႈ။ ယဝ်ႉၵေႃႈၼမ်ႉၵေႃႈတေဢမ်ႇသဵၼ်ႈသႂ် တေၸႃႉၸိူဝ်းၼၼ်ႉၼႆႉ ၵေႃႈထူပ်းၺႃးပၼ်ႁႃလၢႆလၢႆမဵဝ်းၵမ်းသိုဝ်ႈ။ ၸဵမ်ပႃးမၢင်ၸိူဝ်း ၸိူဝ်းတီႈ ၶဝ်ၵႂႃႇၸွႆႈထႅမ် လႆႈၵိၼ်ၼမ်ႉတီႈဢၼ်သဵၼ်ႈသႂ်ၵေႃႈ ၸၢင်ႈမေႃမီးမိူၼ်ၵၼ် လႄႈ တီႈတၢင်းဝဵင်းလိူဝ်ႇ တီႈတၢင်းမၼ်းတလေးၼႆႉ ၶႃႈၶဝ်ၵေႃႈယၢမ်ႈယူႇမိူၼ်ၵၼ် မၼ်းၵေႃႈတေမီးၼမ်ႉတီႈဢၼ်ႁၢင်ႈဝူၺ်ႇၶႃႈၼေႃႈ လႄႈ မၼ်းတေမီးယေႇမျွင်း တေၸႃႉၸိူဝ်းၼၼ်ႉၼႆႉ မၼ်းသဵၼ်ႈသႂ်ၶႃႈ။ ယဝ်ႉၵေႃႈ ၸိူဝ်းၼႆႉ မၼ်းၵေႃႈၸၢင်ႈမေႃၵိူတ်ႇၶိုၼ်ႈ ႁဵတ်းႁႂ်ႈပဵၼ်ၸိူဝ်ႉမႅင်း ၸိူဝ်ႉမူင်ႈ ၸိူဝ်ႉမႅင်း လႄႈ ႁဵတ်းႁႂ်ႈၵိူတ်ႇၶိုၼ်ႈပဵၼ်တၢင်းပဵၼ်ထႅင်ႈၵွၼ်ႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈ ၵေႃႈတေပဵၼ်တၢင်တူဝ် မႃးမႃး သူႇလၢႆႇဝိၼ်း တေပဵၼ်ၽူႈၼမ်းၶႃႈၼေႃႈ ၽူႈၼမ်း ၵေႃႈၶိုၼ်းပၵ်းၸႂ် ပိူဝ်ႈတႃႇတေၸွႆႈထႅမ်ၶိူဝ်းၵူၼ်း ၸွႆႈထႅမ်ၵူၼ်းတီႈတူၵ်းယၢၵ်ႈၵိၼ်းၽၢၼ် ၸွႆႈထႅမ် မိူဝ်ႈၽွင်းမီးလွင်ႈယၢပ်ႇၸိူင်ႉၼၼ်လႄႈ တႅပ်းတတ်းသိၼ်ၸႂ် သိုဝ်ႉၶိူင်ႈၸၢၵ်ႈၸႅတ်ႈၼမ်ႉသဵၼ်ႈသႂ် တီႈႁူင်းၵၢၼ် Success More သင်ၸိူဝ်ႉဝႃႈပဵၼ်ၶၼ်ၶၢႆ ၼိုင်ႈၶိူင်ႈၼႆႉ တေတူၵ်းငိုၼ်းထႆး 25,900 ငိုၼ်းထႆးၶႃႈ။ ပေႃးဝႃႈၼပ်ႉပဵၼ်ငိုၼ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႈ 30 သႅၼ်ပၢႆလိူဝ်လိူဝ်ၶႃႈၼႃႇ။ ၼိုင်ႈၶိူင်ႈၼႆႉၼႆႉ 30 သႅၼ်ပၢႆ 40 ၸမ်ၸမ်ဢဝ်ၶႃႈ။ ၵေႃႈသူင်ႇၵႂႃႇႁူၵ်းၶိူင်ႈ ပေႃးဝႃႈ 3 6 3 5 15 3 6 18 ၶႃႈၼေႃႈ။ ၸမ်ၸမ် 180 သႅၼ်ၼႆႉၼႆႉ သူင်ႇၵႂႃႇပၼ်တီႈတၢင်းမိူင်းႁူမ်ႈတုမ်ဢဝ်ၶႃႈ။ ၼႆႉလုၵ်ႉတီႈတၢင်းမိူင်းထႆးၵေႃႈ ၸတ်းသူင်ႇၵႂႃႇၶႃႈၼေႃႈ။ ယိၼ်းလီယိၼ်းၸူမ်းၸွမ်း တီႈပဵၼ်မုင်းႁေႃႁိူၼ်း Success More တႄႉတႄႉ ယဝ်ႉၵေႃႈ ယိၼ်းၸူမ်းၸွမ်း ၵၢၼ်တီႈလႆႈႁဵတ်းၵၢၼ်လီၵုသူဝ်ႇၸိူင်ႉၼႆ ၵေႃႈယွၼ်းသူးပၼ်ႁႂ်ႈ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇၵူႈၵေႃႉ ႁႂ်ႈလႆႈႁပ်ႉၽွၼ်းလီ ယဝ်ႉၵေႃႈႁပ်ႉၵုသူဝ်ႇတၢင်းလီဢၼ်ၼႆႉၵေႃႈ ႁႂ်ႈလႆႈယူႇလီၵိၼ်ဝၢၼ်ၵၼ်ၵူႈၵေႃႉ လွတ်ႈၽေးလွတ်ႈလၢတ်ႈၵၼ် ယဝ်ႉၵေႃႈႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉၶႃႈ။ ၶႃႈၸၢၼ်ႇၾႃႉၵေႃႈယူႇတီႈၼႆႈ ပဵၼ်ဢၼ်ယိၼ်းၸူမ်းၸွမ်း လႄႈပဵၼ်ၸႂ်ပီတိၸွမ်းတႄႉတႄႉ တီႈဢၼ်လႆႈလူႇၶိူင်ႈၸၢၵ်ႈၸႅတ်ႈၼမ်ႉသဵၼ်ႈသႂ်ၸိူင်ႉၼႆၶႃႈၼႃႇၼေႃႈ။ လႄႈယွၼ်းသူးႁႂ်ႈၵူႈၵေႃႉ လွတ်ႈၽေးၶဵၼ်ၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။